မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 7 လိူၼ်ထူၼ်ႈ 6 ပီ 2026 ၼႆႉ တွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသၢမ်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ တွၼ်ႈထီႉၼိုင်ႈၶႃႈ သႅင်ႇလၢၼ်ႉၶၢႆတၢင်းၵိၼ် ထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ၶဝ်ႈၵူတ်ႇထတ်း။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ဢၼ်ၼႆႉၵေႃႈပဵၼ်သႅင်ႇလၢၼ်ႉၶၢႆတၢင်းၵိၼ် ပေႃးဝႃႈတူၺ်းၸွမ်းၼင်ႇၶႅပ်းႁၢင်ႈတႄႉၵေႃႈ မိူၼ်ႁၢင်ႈဝႃႈပဵၼ်တၢင်းၵိၼ်တႆးၶႃႈၼေႃႈ မိူၼ်ၶဝ်ႈသွႆးႁဵတ်းၸိူင်ႉၼႆၶႃႈဢေႃႈ။ ၼႆႉၵေႃႈထုၵ်ႇၺႃးၽူႈမီးပုၼ်ႈၽွၼ်းၶဝ် ၶဝ်ႈထတ်းၼႆၶႃႈ။ ၶၢဝ်ႇငၢဝ်းထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈပဵၼ်ၶၢဝ်ႇမႄႈၶၢဝ်တႆးၵတ်ႉၶႅၼ်ႇၼႆဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉဢွၼ်တၢင်းၶႃႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈဝၢၼ်ႈပိုင်ႈၶႃႈ လႆႈႁူမ်ႈၵၼ်သေၵေႃႈ လူင်းပိုၼ်ႉတီႈၵူတ်ႇထတ်း လႆႈႁူပ်ႉထူပ်းႁၼ်ၵူၼ်းယၢၼ်မိူင်း ၸိုဝ်ႈႁွင်ႉဝႃႈ ၵျေႃႇထူး ဢႃႇယုလႆႈ 37 ပီ၊ ထႅင်ႈၵေႃႉၼိုင်ႈသမ်ႉပဵၼ်ၼၢင်းယိၼ်ႇယိၼ်ႇဢူး ဢႃႇယုလႆႈ 55 ပီ။ တင်းသွင်ၵေႃႉၼႆႉပဵၼ်ၵူၼ်းမိူင်းႁူမ်ႈတုမ် ထုၵ်ႇၺႃးတီႉၺွပ်းဢဝ်တၢင်းၽိတ်း ဝႃႈလူၺ်ႈလွင်ႈပဵၼ်ၵူၼ်းယၢၼ်မိူင်း ႁဵတ်းၵၢၼ်လူၺ်ႈတီႈဢမ်ႇမီးဝႂ်ၶႂၢင်ႉႁဵတ်းၵၢၼ် ဢမ်ႇၼၼ်ၵေႃႈႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၼႆၶႃႈ။ ၽူႈမီးပုၼ်ႈၽွၼ်းၶဝ်ၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉ သူင်ႇၵႂႃႇတီႈႁူင်းပလိၵ်ႈဝၢၼ်ႈပိုင်ႈသေ ပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇမိူင်းၶျူၼ်းတၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉသမ်ႉပဵၼ်တီႈဝဵင်းလမ်းပုၼ်းၼႆဢေႃႈ။ ၽူႈမီးပုၼ်ႈၽွၼ်းၶဝ် လူင်းပိုၼ်ႉတီႈၵူတ်ႇထတ်းၸွမ်းသႅင်ႇလၢၼ်ႉၶႃႈ ႁူပ်ႉထူပ်းႁၼ် ၵူၼ်းဢမ်ႇၸွမ်းပၵ်းပိူင်မၢႆမီႈၼိုင်ႈၵေႃႉ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 6 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ႁွင်ႈၵၢၼ်လူင်ၾၢႆႇၸတ်းႁႃၵၢၼ်ငၢၼ်းလမ်းပုၼ်း လူင်းပိုၼ်ႉတီႈၵူတ်ႇထတ်းလွင်ႈႁဵတ်းသၢင်ႈၼႃႈၵၢၼ်တၢင်းငၢၼ်းၶွင်ၵူၼ်းယၢၼ်မိူင်း ပေႃးယဝ်ႉၵေႃႈ ၵူတ်ႇထတ်းပိုၼ်ႉတီႈ ဢၼ်မီးလွင်ႈၵႃႉလွင်ႈၶၢႆၶႃႈၼေႃႈ ဢၼ်ၸၢင်ႈၵူၼ်းႁဵတ်းၵၢၼ်ဝႃႈသင်ဝႃႈၸိူဝ်းၼႆႉ ၼႂ်းပိုၼ်ႉတီႈၸႄႈဝဵင်းမိူင်း ၸႄႈတွၼ်ႈလမ်းပုၼ်းၶႃႈ။ ဢၼ်ၽူႈမီးပုၼ်ႈၽွၼ်းၶဝ်လႆႈၵူတ်ႇထတ်းတႄႉၵေႃႈ တေပဵၼ်ယူႇသီႇတီႈၼႆၶႃႈဢေႃႈ။ ႁူပ်ႉထူပ်းႁၼ်ႁႅင်းၵၢၼ်ယၢၼ်မိူင်းႁႃႈၵေႃႉ ပဵၼ်ၵူၼ်းမိူင်းႁူမ်ႈတုမ်ၼႆႉသီႇၵေႃႉ ပေႃးယဝ်ႉၵေႃႈ ပဵၼ်ၵူၼ်းပိုၼ်ႉတီႈသုင်ၼိုင်ႈၵေႃႉၶႃႈ။ ၽိူဝ်ႇဝႃႈလႆႈၵူတ်ႇထတ်းႁဵဝ်ႇၵေႃႈ ႁူပ်ႉထူပ်းႁၼ်ၵူၼ်းမိူင်းႁူမ်ႈတုမ် ဢၼ်ဢမ်ႇၸွမ်းမၢႆမီႈၼႆႉၼိုင်ႈၵေႃႉၼႆၶႃႈဢေႃႈ။ ၼႆႉၵေႃႈ ၺႃးဢဝ်တၢင်းၽိတ်းဝႃႈလူၺ်ႈလွင်ႈ ပဵၼ်ႁႅင်းၵၢၼ်ႁဵတ်းၵၢၼ်ဢၼ်ၸဝ်ႈၵဝ်ႇဢမ်ႇမီးသုၼ်ႇလႆႈႁဵတ်းၶႃႈ။ ၸၢင်ႈၺႃးဢဝ်တၢင်းၽိတ်းၸွမ်းၼင်ႇမၢႆမီႈမၢတ်ႉတြႃႇ 101 ၶႃႈ မႂ်ငိုၼ်း 5000 တေႃႇထိုင် 50000 ဝၢတ်ႇၼႆဢေႃႈ။ ပေႃႈလဵင်ႉၼၢႆးၸၢင်ႈၵေႃႈ ၺႃးဢဝ်တၢင်းၽိတ်းမိူၼ်ၵၼ်ၼႆၶႃႈၼေႃႈ။ ၼႂ်းတူဝ်တၢမ်ႇတီႈဝႃႈ ပၼ်ႁႅင်းၵၢၼ်ယၢၼ်မိူင်းႁဵတ်းၼႃႈၵၢၼ်ဢၼ်ဢမ်ႇမီးသုၼ်ႇလႆႈႁဵတ်းၼႆၶႃႈဢေႃႈ။ ၼႆႉၵေႃႈ ၸၢင်ႈၺႃးဢဝ်တၢင်းၽိတ်းၸွမ်းၼင်ႇမၢႆမီႈမၢတ်ႉတြႃႇ 102 ၶႃႈ။ ၸၢင်ႈၺႃးမၢပ်ႇမႂ်ငိုၼ်း 10000 တေႃႇထိုင် 100000 ဝၢတ်ႇ တေႃႇႁႅင်းၵၢၼ်ၼိုင်ႈၵေႃႉ။ တၢင်းၾၢႆႇၽူႈမီးပုၼ်ႈၽွၼ်းၵေႃႈ လႆႈဢဝ်တူဝ်ၸိူဝ်းၶဝ်ၼႆႉၶႃႈၼေႃႈ သူင်ႇၵႂႃႇတီႈႁူင်းပလိၵ်ႈႁဵဝ်ႇၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီး ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈပွင်ႇလႅင်းထိုင်ပၼ် ပေႃႈလဵင်ႉၼၢႆးၸၢင်ႈၵေႃႈလႄႈသင် ႁႅင်းၵၢၼ်ယၢၼ်မိူင်းၵေႃႈလႄႈသင်ၶႃႈ ႁႂ်ႈလႆႈတိုဝ်းၵမ်ႁဵတ်းၸွမ်းၼင်ႇပၵ်းပိူင်မၢႆမီႈ မီးဝႆႉၼၼ်ႉသေၵမ်း ဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈႁဝ်းၼႆႉၵေႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇၵဵင်းမႂ်ႇလမ်းပုၼ်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇမႄႈၶၢဝ်တႆးၵတ်ႉၶႅၼ်ႇၼႆဢေႃႈ။ ၸဝ်ႈၶၢဝ်တႆးၵတ်ႉၶႅၼ်ႇ တွပ်ႇလိၵ်ႈပႃႇလိၸၼ်ႉလူင်ပထမ လႆႈထီႉၼိုင်ႈ မိူင်းႁူမ်ႈတုမ်ပတ်းပိုၼ်ႉ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 6 ပီ 2026 ၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇသႃႇသၼႃႇ ထၢၼ်ႈၽူင်းလူင်ၾၢႆႇသႃႇသၼႃႇ မိူင်းႁူမ်ႈတုမ် ပိုၼ်ၽၢဝ်ႇသဵၼ်ႈသၢႆမၢႆၸိုဝ်ႈ ၽူႈၸိူဝ်းဢွင်ႇပူၼ်ႉ ၼႂ်းပၢင်တွပ်ႇလိၵ်ႈပႃႇလိၸၼ်ႉၼိုင်ႈ ပုၼ်ႈတႃႇပီၵေႃးၸႃႇ 1387 ပီၶရိတ်ႉ 2026 တီႈပၢင်တွပ်ႇလိၵ်ႈၼၼ်ႉ ၼႂ်းၸၼ်ႉလူင် ပထမၸီးၶႃႈ မီးသင်ႇၶၸဝ်ႈ ၸဝ်ႈၶၢဝ်လႄႈ ၵူၼ်းႁိူၼ်း ဢွၼ်ၵၼ်ၶဝ်ႈတွပ်ႇၼႆႉ မီးယူႇ 6021 ပႃးသေ ဢၼ်ဢွင်ႇပူၼ်ႉသမ်ႉၼႆႉ မီးယူႇ 1117 ပႃး။ ၼႂ်းၵႃႈ 1117 ပႃးၼၼ်ႉ ဢၼ်တွပ်ႇလႆႈပဵၼ်ထႅၼ်ႈ လႆႈလၢဝ်ၸွင်ႈၵုင်ႇထူးထီႉၼိုင်ႈၼၼ်ႉၸိုင်ၼႆႉ ပဵၼ်ၸဝ်ႈၶၢဝ်တႆး ၸိုဝ်ႈႁွင်ႉဝႃႈ ၸဝၼၺႃႇၼီႇလင်ႇၵႃႇရ ဢၼ်ႁဵၼ်းလိၵ်ႈယူႇတီႈ တိုၵ်းသွၼ်လိၵ်ႈၸဝ်ႈၶၢဝ် သၸတီႇတႃႇ ဝဵင်းၸႄႈၵႅင်း ဝႃႈၸိူင်ႉၼႆဢေႃႈ။ ၸဝ်ႈၶၢဝ် ဝၸၼၺႃႇၼီႇလင်ႇၵႃႇရၼႆႉ မိူဝ်ႈပီ 2023 ၼႆႉၵေႃႈ တွပ်ႇလႆႈထီႉၼိုင်ႈ ၼႂ်းၸၼ်ႉၵၢင် လူင်ပွင်ၸိုင်ႈၶႃႈ။ ၼႂ်းပီ 2023 ၼႆႉ ၼင်ႇၵဝ်ႇ တီႈပၢင်တွပ်ႇလိၵ်ႈ ၼိၵႃႇယ လူင်ပွင်ၸိုင်ႈၵေႃႈ ဢွင်ႇပူၼ်ႉၵျၢမ်းဝိၼႆး တင်းႁႃႈၽိုၼ် လႆႈႁပ်ႉၶူး ဝိၼယဝိတု ပဵၼ်ထီႉၼိုင်ႈ တင်းမိူင်းပတ်းပိုၼ်ႉမႃးလႄႈ ပေႃးပႃး ပေႃးၵမ်းၼႆႉၼႆၸိုင် ၸဝ်ႈၶၢဝ် ၸဝၼၺႃႇၼီႇလင်ႇၵႃႇရၼႆႉ လႆႈပဵၼ်တီႈပဵၼ်ထီႈဢၼ်ၶႅၼ်ႇသုတ်း ၼႂ်းမိူင်းႁူမ်ႈတုမ် သၢမ်ပွၵ်ႈ သၢမ်သူးယူႇယဝ်ႉ။ လိူဝ်သေၼၼ်ႉယဝ်ႉ ဢမ်ႇၵႃး မိူဝ်ႈပီ 2025 လႆႈႁပ်ႉၶူးၸဝ်ႈၶၢဝ် ဢလင်ႇၵႃႇရ ႁူၵ်းၸုမ်ႈယူႇယဝ်ႉ။ ၸဝ်ႈၶၢဝ် ၸဝၼၺႃႇၼီႇလင်ႇၵႃႇရၼၼ်ႉ ပဵၼ်လုၵ်ႈယိင်းလုင်းၸၢႆးတိၼ်ႇဝိၼ်း လႄႈ ပႃႈၼၢင်းဢေႇၶမ်းၶဝ် ယူႇပွၵ်ႉၼွင်မႃႉ ဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ။ ၵိူတ်ႇမိူဝ်ႈပီၵေႃးၸႃႇ 1360 လိူၼ် 11 မႂ်ႇ 2 ၶမ်ႈ ယၢမ်းလဵဝ် ဢႃႇယုမီး 27 ပီ။ တႄႇၼုင်ႈၶၢဝ် ၶဝ်ႈၼႂ်းသႃႇသၼႃႇ ႁဵၼ်းဢဝ်ပရိယတ်ႉတိ မိူဝ်ႈဢႃႇယုၸဝ်ႈလႆႈ 14 ၶူပ်ႇ တီႈတိုၵ်းသွၼ်လိၵ်ႈၸဝ်ႈၶၢဝ် သႃႇသၼႃႇ ႁိတၵႃႇ ၵႃႇရီႇ ၸႄႈဝဵင်းလႃႈသဵဝ်ႈ မိူင်းတႆးပွတ်းႁွင်ႇ။ ၾၢႆႇၼိုင်ႈၵေႃႈ သိုပ်ႇၶိုၼ်ႈႁူင်းႁဵၼ်း လႄႈ ဢွင်ႇၸၼ်ႉ 10 မိူဝ်ႈပီ 2014 လႆႈတင်းလၢဝ်ၸွင်ႈၵုင်ႇထူဝ်းသွင်လုၵ်ႈ ၼႂ်းပၢႆး ယူႇပႃႉ ၼႆၼေႃႈ သေလႄႈၼႆ ပၢႆးၸီႇဝ လႆႈႁပ်ႉၸုမ်ႈၶူး BA မိူဝ်ႈပီ 2019။ ပီၵေႃးၸႃႇ 1377 ဢွင်ႇလိၵ်ႈ ထမ်းၸၼ်ႉဢွၼ် လႆႈထီႉၼိုင်ႈၼႂ်းမိူင်းတႆး။ ပီၵေႃးၸႃႇ 1384 ဢွင်ႇလိၵ်ႈထမ်းၸၼ်ႉပႅတ်ႇ လႆႈလၢဝ်ၸွင်ႈထီႉသွင်။ ပီၵေႃးၸႃႇ 1384 ဢွင်ႇလိၵ်ႈထမ်းၸၼ်ႉၵၢင် လႆႈထီႉၼိုင်ႈၼႂ်းမိူင်းႁူမ်ႈတုမ်။ ပီၵေႃးၸႃႇ 1385 ပၢင်တွပ်ႇလိၵ်ႈ ၼိၵႃႇယ လႆႈၶူး ဝိၼယဝိတု လႆႈထီႉၼိုင်ႈၼႂ်းမိူင်းႁူမ်ႈတုမ်။ ပီၵေႃးၸႃႇ 1385 ပၢင်တွပ်ႇလိၵ်ႈၸဝ်ႈၶၢဝ်ၸၼ်ႉသွင် လႆႈလၢဝ်ၸွင်ႈထီႉသၢမ်။ ပီၵေႃးၸႃႇ 1386 ၼႂ်းပၢင်တွပ်ႇလိၵ်ႈ ၼိၵႃႇယ ဢၼ်လႆႈၵႂႃႇတွပ်ႇတီႈဝဵင်းၸႄႈၵႅင်း ႁူဝ်ပူင်း ထွၵ်ႉၸၢၼ်ႉ ပႃႇၵိူဝ် ၼေႇပျီႇတေႃႇ ၵေႃႉၵရဵၵ်ႈ ၸိူဝ်းၼၼ်ႉသေ လႆႈၶူးၸုမ်ႈႁူၵ်းဢၼ်။ ပေႃးႁူမ်ႈတင်းၸၼ်ႉလိၵ်ႈပႃႇလိ လူင်ပွင်ၸိုင်ႈၼႆၸိုင် မၼ်းၸဝ်ႈၶၢဝ်ၼႆႉၼႆ လႆႈႁပ်ႉၸုမ်ႈဝႆႉ 10 ဢၼ်ယူႇယဝ်ႉ။ တၵႃႇပေႃႈဢွၵ်ႇမႄႈဢွၵ်ႇ ဢၼ်ၵမ်ႉထႅမ်ပတ်ႉၸႂ်သီႇပိူင် သွမ်းၽႃႈၶၢဝ် တီႈယူႇ ယႃႈယႃၼၼ်ႉတႄႉၸိုင် တွၵ်ႇတႃႇ ဢူးမွင်ႇမွင်ႇဢေး တေႃႇၶိၼ်ႇမိမိလႅင် ဢၵမႁႃႇသီႇရိ သုထမ်ႇမ တဵင်ႇၵီႇ လုၵ်ႈၸၢႆးမွင်ႇထႅတ်ႉ ဢွင်ႇၼၢႆႇ လုၵ်ႈယိင်း မႃႉဢေးၶျၢၼ်းၽိဝ်ႇ ၶဝ်ပေႃႈမႄႈလုၵ်ႈ ၶွမ်ႇပၼီႇ မူဝ်းထႅတ်ႉၵပႃႇ ဝဵင်းတႃႈၵုင်ႈ ၼႆယဝ်ႉၶႃႈ။ ၸဝ်ႈၶၢဝ်ၼႆႉ ၼႂ်းၸၢဝ်းၶိူဝ်းတႆးၵေႃႈ ပဵၼ်ဢၼ်ၵတ်ႉၶႅၼ်ႇ ပဵၼ်ထႅၼ်ႈ ပၢႆဢမ်ႇၵႃး ပဵၼ်တီႈပဵၼ်ထႅၼ်ႈထီႉၼိုင်ႈ ၼႂ်းမိူင်းႁူမ်ႈတုမ်လႄႈ လီဢဝ်ၵုင်ႇမုၼ် ယွင်ႈယေႃးတႄႉတႄႉယူႇယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၶႃႈဢေႃႈ။ လႆႈထွမ်ႇလႆႈငိၼ်းယဝ်ႉၵေႃႈ ပဵၼ်ဢၼ်ဢဝ်ၵုင်ႇမုၼ် ႁူမ်ၸူမ်းၸွမ်း တႄႉတႄႉဝႃႈဝႃႈၶႃႈ။ ပီႈၼွင်ႉႁဝ်းၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ပၼ်တၢင်းႁၼ်ထိုင်မႃးလႆႈၶႃႈဢေႃႈ။ မႂ်ႇသုင်ၶႃႈ။